ၵမ်းၼႆႉထိုင်မႃး သွၼ်လိၵ်ႈတႆးၸိုင် မွၵ်ႈဝႆႉတွၼ်ႈ 45 ၶႃႈၼေႃႈ။ တူဝ်ၽႅတ်ႈသဵင်လင် ၼႃႉၽႅတ်ႈ ၵမ်းၼႆႉပဵၼ် တိုတ်ႉသွင်တၢင်ႇၶႃႈၼေႃႈ။ ၵ တိုတ်ႉသွင်တၢင်ႇ မိူဝ်ႈၵႆႈပဵၼ် တိုတ်ႉၼိုင်ႈတၢင်ႇ ၵမ်းၼႆႉပဵၼ် တိုတ်ႉသွင်တၢင်ႇ။ ၵမ်းၼႆႉသဵင်မၼ်းတေဢွၵ်ႇဝႃႈၸိူင်ႉႁိုဝ်ၼႆ ႁဝ်းမႃးဝႃႈတူၺ်းၸွမ်းၵၼ်ၶႃႈ။ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ၵိူၼ်ၼႆၶႃႈၼေႃႈ။ မိူဝ်ႈၵႆႈ ၵ တိုတ်ႉတၢင်ႇ ၼႃႉၽႅတ်ႈ ၵိုၼ်ၼႆၶႃႈၼေႃႈ။ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ၵိူၼ်၊ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်း ၵိူၼ်ႈ၊ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၸမ်ႈ ၵိူၼ်ႈ၊ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈၼႃႈ ၵိူၼ်း၊ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ၵိူၼ်ႉ၊ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၵိူၼ်ႈ။ ၵိူၼ် ၵိူၼ်ႇ ၵိူၼ်ႈ ၵိူၼ်း ၵိူၼ်ႉ ၵိူၼ်ႇ။ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ၶိူၼ်၊ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ၊ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၸမ်ႈ ၶိူၼ်ႈ၊ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈၼႃႈ ၶိူၼ်း၊ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ၶိူၼ်ႉ၊ ၶ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၶိူၼ်ႈ။ ၶိူၼ် ၶိူၼ်ႇ ၶိူၼ်ႈ ၶိူၼ်း ၶိူၼ်ႉ ၶိူၼ်ႇ။ င တိုတ်ႉသွင်တၢင်ႇ ၼႃႉၽႅတ်ႈ ငိူၼ်၊ င တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းငိူၼ်ႈ၊ င တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈငိူၼ်ႈ၊ င တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈၼႃႈငိူၼ်း၊ င တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈတႂ်ႈငိူၼ်ႉ၊ င တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈငိူၼ်ႈ။ ငိူၼ် ငိူၼ်ႇ ငိူၼ်ႈ ငိူၼ်း ငိူၼ်ႉ ငိူၼ်ႇ။ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ဝိူၼ်၊ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းဝိူၼ်ႈ၊ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈဝိူၼ်ႈ၊ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈၼႃႈဝိူၼ်း၊ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈတႂ်ႈဝိူၼ်ႉ၊ ဝ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈဝိူၼ်ႈ။ ဝိူၼ် ဝိူၼ်ႇ ဝိူၼ်ႈ ဝိူၼ်း ဝိူၼ်ႉ ဝိူၼ်ႇ။ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ဢိူၼ်၊ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းဢိူၼ်ႈ၊ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈဢိူၼ်ႈ၊ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈၼႃႈဢိူၼ်း၊ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ၸမ်ႈတႂ်ႈဢိူၼ်ႉ၊ ဢ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်းၶိုၼ်ႈဢိူၼ်ႈ။ ဢိူၼ် ဢိူၼ်ႇ ဢိူၼ်ႈ ဢိူၼ်း ဢိူၼ်ႉ ဢိူၼ်ႇ ၼႆၶႃႈၼေႃႈ။ ၽူႈလဵၼ်ႈၵေႃႈဝႃႈ ၵ တူဝ်ၼိုင်ႈ ဢႃ မၼ်းသုတ်း 19 တူဝ်ၼႆၼေႃႈ။ ဢဝ်ၶႃႈ မႃးတူၺ်းၶႅပ်းႁၢင်ႈမၼ်းၸွမ်းၵၼ်ၵမ်းၼႆႉ။ ၶႅပ်းႁၢင်ႈၼႆႉပဵၼ် ၽိူၼ်ၶႃႈၼေႃႈ။ ၽိူၼ် ၽိူၼ်ၼႆႉ တေလေႃးတူဝ်မၼ်းၼႆႉ ၽ တိုတ်ႉသွင်တၢင်ႇ ၼႃႉၽႅတ်ႈ ၽိူၼ်ၼႆ ႁဵတ်းၼႆလေႃးၼေႃႈ။ ပေႃးပဵၼ် ၵ ၵ တိုတ်ႉသွင်တၢင်ႇ ၼႃႉၽႅတ်ႈ ၵိူၼ်ၼႆၼႃႇ။ ပေႃးဢဝ် ၽ မႃးသႂ်ႇၵေႃႈ ၽ တိုတ်ႉသွင်တၢင်ႇ ၼႃႉၽႅတ်ႈ ၽိူၼ်။ ၵမ်းၼႆႉ မႃးတူၺ်းတွၼ်ႈၽိုၵ်းယူႇမၼ်းၸွမ်းၵၼ်။ ၶ ပေႃးဝႃႈ ၽႅတ်ႈၸမ်ႈၼႃႈ ၶၢဝ်း၊ ၼ သႂ်ႇ ၸမ်ႈၼႃႈ ၶၢဝ်းၼႃႈ၊ လ တိုတ်ႉသွင်တၢင်ႇ ၼႃႉၽႅတ်ႈ လိူၼ်၊ ႁ သႂ်ႇ ၸမ်ႈႁႃႈ ၶၢဝ်းၼႃႈလိူၼ်ႁႃႈ။ ထ တိုတ်ႉသွင်တၢင်ႇ ၼႃႉၽႅတ်ႈ ယၵ်း ထိူၼ်ႇ၊ ၶ တိုတ်ႉသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ ၶိူဝ်း၊ ထိူၼ်ႇၶိူဝ်း၊ ဢ ၼ ၽႅတ်ႈ ယၵ်း ဢမ်ႇ၊ ၼ သႂ်ႇ ဢ ၼႃ၊ ထိူၼ်ႇၶိူဝ်းဢမ်ႇၼႃ။ ၶ တိုတ်ႉသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ ၶိူဝ်း၊ ဢ ဢႆႇတၢင်ႇ ဝ ၽႅတ်ႈ ယၵ်း ဢႅဝ်ႇ၊ ၶိူဝ်းဢႅဝ်ႇႁႃ။ ႁ သႂ်ႇ ဢ ႁႃ၊ ၶိူဝ်းဢႅဝ်ႇႁႃ။ င တိုတ်ႉသွင်တၢင်ႇ ၼ ၽႅတ်ႈ ယၵ်း ငိူၼ်ႈ၊ ၶိူဝ်းဢႅဝ်ႇႁႃငိူၼ်ႈ။ ပ တိုတ်ႉသွင်တၢင်ႇ ၼ ၽႅတ်ႈ ယၵ်း ၸမ်ႈ ပိူၼ်ႈ၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ပိူၼ်ႈႁဝ်း။ ဢ မ ၽႅတ်ႈ ယၵ်း ဢမ်ႇ၊ ပိူၼ်ႈႁဝ်းဢမ်ႇ။ ဝ သႂ်ႇ ၸမ်ႈ ဝႃႈ၊ ပိူၼ်ႈႁဝ်းဢမ်ႇဝႃႈ။ ဢႄႇ သႂ်ႇ မ ၸမ်ႈၼႃႈ မႄး၊ ႁ တိုတ်ႉသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ မႄးႁိူၼ်း။ မ ၵၢင်ႉၵိင်း ယၵ်း မႂ်ႇ၊ မ ၵၢင်ႉၵိင်း ယၵ်း မႂ်ႇ၊ မႄးႁိူၼ်းမႂ်ႇမႂ်ႇ။ ၶၢဝ်းၼႃႈလိူၼ်ႁႃႈ ထိူၼ်ႇၶိူဝ်းဢမ်ႇၼႃ ၶိူဝ်းဢႅဝ်ႇႁႃငိူၼ်ႈ ပိူၼ်ႈႁဝ်းဢမ်ႇဝႃႈ မႄးႁိူၼ်းမႂ်ႇမႂ်ႇ ၼႆၼေႃႈ။ ၼႆႉၵေႃႈပဵၼ်တွၼ်ႈၽိုၵ်းယူႇ တွၼ်ႈတႃႇ ၵ တိုတ်ႉသွင်တၢင်ႇ ၼ ၽႅတ်ႈ ၶႃႈၼေႃႈ။ ဢဝ်မႃးသူင်ႇတင်းသဵင်ႈၶႃႈ။ တွၼ်ႈတႃႇတွၼ်ႈၼႆႉၵေႃႈ သုတ်းယဝ်ႉၼႆၶႃႈၼေႃႈ။ ၵေႃႈၼႂ်းသိုပ်ႇသွၼ်ထႅင်ႈ တွၼ်ႈ 46 ၶႃႈ။